ႁဝ်းၶႃႈတေလႆႈႁၼ်ၶႃႈၼေႃႈ ပီႈၼွင်ႉဝႃႉၶဝ်ၵေႃႈ ထႅမ်ဢဵၼ်ႁႅင်းသိုၵ်းၼႆၶႃႈၼေႃႈ။ ဢဝ်တၢင်းမိူင်းပၢင်သၢင်းပုၼ်ႉမႃး ထႅမ်တၢင်းလႅၼ်လိၼ်တႆးထႆးၵေႃႈ တင်းၼမ်တင်းလၢႆၼႆၶႃႈၼေႃႈ။ လူတ်ႉၵႃးၶဝ်ၵေႃႈ ၼမ်တႄႉၼမ်ဝႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉဝႃႉၶဝ်ၵေႃႈ မီးဢဵၼ်ႁႅင်းငိုၼ်းၶႃႈၼေႃႈ။ ဢဵၼ်ႁႅင်းငိုၼ်းၼႆႉ လႆႈမႃးၸၢၵ်ႇလႂ်ၼႆ လႆႈမႃးတီႈလႂ်ၼႆ လႆႈမႃးတီႈၶဝ်ၵႃႉယႃႈသဵပ်ႇတိတ်ႉၼႆၶႃႈၼေႃႈ။ ၵႃႉယႃႈမႃႉၶႃႈၼေႃႈ၊ ၵႃႉယႃႈမႃႉ ၵႃႉႁီႇရူဝ်ႇဢိၼ်း။ ထႅင်ႈတၢင်းၼိုင်ႈၵေႃႈ ပိုတ်ႇဝွၼ်ႇၶႃႇသီႇၼူဝ်ႇ ပၢင်တေႃႇပၢင်လွင်းၼႆၶႃႈၼေႃႈ။ ထႅင်ႈတၢင်းၼိုင်ႈၵေႃႈ လဵင်ႉဝႆႉၸုမ်းလွၵ်ႇလႅၼ် ၵိၼ်ငိုၼ်းပိူၼ်ႈၼႆၶႃႈၼေႃႈ။ ၸိၼ်းသီထဝ်ႈ ၵႅင်ႉၶေႃးသႅၼ်ႇတိူဝ်ႇၼႆၶႃႈၼေႃႈ။ ဢၼ်လႆႈငိုၼ်းမႃး လွၵ်ႇလႅၼ်ငိုၼ်းမႃး တင်းၼမ်တင်းလၢႆၸိူဝ်းၼႆႉၼႆ မႃးသၢင်ႈၼဵပ်ႉသၢင်ႈငႃးၶဝ်ၼႆၶႃႈၼေႃႈ။ သိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ယႃႈမႃႉ ယႃႈၽိၼ်ႇ ႁီႇရူဝ်ႇဢိၼ်း ၸိူဝ်းၼႆႉ ႁၢမ်ႈၶၢႆၵႂႃႇတင်းလၢႆလၢႆၼႆ ဢဝ်ၶၢႆသူင်ႇၶဝ်ႈမႃးၼႂ်းမိူင်းထႆးၼႆၶႃႈၼေႃႈ။ ၶၢႆသူင်ႇၶဝ်ႈမႃးၼႂ်းမိူင်းထႆး လႆႈငိုၼ်းပီႈၼွင်ႉထႆးၶဝ်ၵႂႃႇယဝ်ႉ သိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈၶႃႈၼေႃႈ။ ၶႂ်ႈမႃးၶဵင်ႇတႃႉၶိုၼ်းပီႈၼွင်ႉထႆးၶဝ်ၼႆၶႃႈၼေႃႈ။ ယဝ်ႉၵေႃႈ လၢၵ်ႈဢဝ်ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၼႂ်းမိူင်းတႆးႁဝ်း ပဵၼ်လုၵ်ႈၼွင်ႉၶဝ်ၵႂႃႇၵေႃႈ လၢႆလၢႆၸုမ်း ႁူမ်ႈပႃးၶွင်ၸုမ်း SSPP ၸဝ်ႈသိူဝ်ထႅၼ်ႈ လႄႈ ၸဝ်ႈပၢင်ၾႃႉၶဝ်ၵေႃႈ လႆႈၵႂႃႇႁဵတ်းလုၵ်ႈၼွင်ႉၶဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်မီးငိုၼ်းၶႃႈၼေႃႈ။ မီးငိုၼ်း မီးၵွင်ႈၵၢင်ႇလၢၵ်ႈၼၢၵ်ႈ ပေႃႈလဵင်ႉၶဝ်သမ်ႉပဵၼ်မိူင်းၶႄႇၼႆၶႃႈၼေႃႈ။ ပေႃႈလဵင်ႉၶဝ်ၵေႃႈ ၸွႆႈထႅမ်ၶဝ်ထႅင်ႈတၢင်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈ ယႃႈမႃႉၼႆႉတႄႉၵေႃႈ တေဢမ်ႇလႆႈသူင်ႇၶဝ်ႈၼႂ်းမိူင်းၶႄႇၼႆၶႃႈၼေႃႈ။ ၶႄႇၶဝ်လႆႈလၢတ်ႈၸိူင်ႉၼၼ် ယႃႇႁႂ်ႈမၼ်းၶဝ်ႈမႃးၼႂ်းမိူင်းႁဝ်း၊ ပေႃးၶဝ်ႈမႃးၼႂ်းမိူင်းႁဝ်းတႄႉ ဢမ်ႇလႆႈ တေၺွပ်းပႅတ်ႈ တေၶႃႈပႅတ်ႈၼႆၶႃႈၼေႃႈ။ ၶႄႇတႄႉ မီးလၢႆးလဵဝ်ဝႆႉၶႃႈၼႃႇ။ ဢမ်ႇဝႃႈၽႂ်ၶႃႈ သူင်ႇယႃႈမႃႉၶဝ်ႈၵႂႃႇၼႂ်းမိူင်းၶႄႇတႄႉ ၶႄႇၶဝ်ႁႆႈၵွႆပႅတ်ႈၵမ်းလဵဝ်ၶႃႈၼေႃႈ။ ၵူၺ်းၵႃႈ ႁူဝ်ၼႃႈဝႃႉၵမ်ႈၼမ်ၼမ်ၼႆႉၵေႃႈ မၼ်းဢမ်ႇၸႂ်ႈၵူၼ်းဝႃႉတႄႉတႄႉၶႃႈၼေႃႈ၊ မၼ်းပဵၼ်ၵူၼ်းၶႄႇၵမ်ႈၼမ်ၶႃႈ။ ဢၼ်ပဵၼ်လုၵ်ႈၼွင်ႉၵူၺ်းၶႃႈ ပဵၼ်ဝႃႉၶႃႈၼေႃႈ။ ႁူဝ်ၼႃႈၵူၼ်းယႂ်ႇၵူၼ်းလူင်တႄႉၵေႃႈ ပဵၼ်ပီႈၼွင်ႉၸၢဝ်းၶႄႇၶဝ်မိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉၼႆ ပီႈၼွင်ႉထႆးၶဝ်ၵေႃႈဝႃႈ ဢဝ်ဝႃႉၼႆႉ မႃးတင်ႈၵွင်တပ်ႉပဵၼ် ႁႃႈ ႁူၵ်း ၸဵတ်း ပႅတ်ႇတီႈၼႆႉ မၼ်းပူၼ်ႉပႅၼ် ၼႃႈလိၼ်ထႆးၶဝ်မႃးၼႆ ၸႂ်ႉပီႈၼွင်ႉဝႃႉၶဝ်ထွႆၵေႃႈ လၢႆပွၵ်ႈလၢႆၵမ်းယဝ်ႉ ၶဝ်ဢမ်ႇယွမ်းထွႆၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ လႅၼ်လိၼ်ဢၼ်ၼႆႉၼႆ ႁဝ်းဢမ်ႇၸႂ်ႈဝႃႈ ၵႂႃႇပူၼ်ႉပႅၼ် ၼႂ်းၼင်လိၼ်ထႆးၼႆၶႃႈၼေႃႈ၊ ႁဝ်းယိုဝ်းမႃးလႆႈတီႈၶုၼ်သႃႇၼႆၶႃႈၼေႃႈ။ မိူဝ်ႈၵွၼ်ႇၵေႃႈ ၶုၼ်သႃႇၶဝ်ၵေႃႈ ယူႇဝႆႉယူႇ၊ ထႆးၵေႃႈ သမ်ႉဢမ်ႇၸႂ်ႉၶဝ်ပၢႆႈၼႆၶႃႈၼေႃႈ။ ဢၼ်ၼႆႉ မၼ်းပဵၼ်လႅၼ်လိၼ် ၼႂ်းမိူင်းမၢၼ်ႈၼႆၶႃႈၼေႃႈ။ ဝႃႉၶဝ်ၵေႃႈ ဝႃႈဝႆႉၸိူင်ႉၼၼ်၊ ထႆးၶဝ်ၵေႃႈ သမ်ႉဝႃႈ လႅၼ်လိၼ်ႁဝ်းၼႆၶႃႈၼေႃႈ။ ထႆးၼႆႉ ဝႆႉပၼ်ၶၢဝ်းတၢင်း ပီႈၼွင်ႉဝႃႉၶဝ် 1 လိူၼ်ၼႆၶႃႈၼေႃႈ၊ တႃႇထွၼ်တပ်ႉဢွၵ်ႇၶႃႈၼေႃႈ။ ပေႃးထိုင်မႃး ဝၼ်းထီႉ 18 လႄႈ ဢမ်ႇထွၼ်ဢွၵ်ႇၼႆ လင်ဝၼ်းထီႉ 18 ၵႂႃႇယဝ်ႉၼႆ တေပဵၼ်ၸိူင်ႉႁိုဝ်မႃးၼႆ ႁဝ်းၶႃႈၵေႃႈ တေလႆႈပႂ်ႉတူၺ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးဝႃႈ ယိုဝ်းၵၼ်တေႃႇယိုဝ်းၵၼ် ႁႅမ်ၵၼ်တေႃႇႁႅမ်ၵၼ် ၽႂ်တေပေႉၶႃႈ ပီႈၼွင်ႉၶဝ် လၢမ်းတူၺ်းၶႃႈလူး။ ပီႈၼွင်ႉဝႃႉၶဝ်ၵေႃႈ တေဝူၼ်ႉဝႃႈ ႁဝ်းလႆႈမီးတူဝ်ထူပ်း မိူဝ်ႈၶုၼ်သႃႇၼႆႉ ႁဝ်းႁၢမ်ႈၵၼ်မႃး ၶၢဝ်းတၢင်း 8 ပီၼႆႉ ၶုၼ်သႃႇၸမ်ပေႉႁဝ်းၼႃႇၼႆၶႃႈၼေႃႈ။ ၶဝ်ၵေႃႈထၢင်ႇယႂ်ႇတူဝ်ၸဝ်ႈၵဝ်ႇ။ ထႅင်ႈလွင်ႈၼိုင်ႈၵေႃႈ ၶဝ်ၵေႃႈမီးဢၼ်ၵွင်ႈၵၢင်ႇလၢၵ်ႈၼၢၵ်ႈ ၶိုတ်းၵၢတ်ႇၶိုတ်းပၢၼ်မႃး တင်းၼမ်တင်းလၢႆၶႃႈၼေႃႈ။ မိူၼ်ၸိူင်ႉၼင်ႇ လူတ်ႉႁုမ်ႉၵေႃႇ ၵႃးတႅင်ႉ ၵႃးၵၢပ်ႇလဵၵ်း ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈမီးပႃးတရူၼ်းၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉထႆးၶဝ် သမ်ႉမီးၼမ်လိူဝ်ၶဝ်ၼႆၶႃႈၼေႃႈ။ ႁိူဝ်းဝိၼ် F-16 ၵေႃႈမီးၶႃႈ။ ႁိူဝ်းဝိၼ်လၢႆလၢႆမဵဝ်း ဢၼ်တီႈၶဝ်သိုဝ်ႉမႃးၼွၵ်ႈမိူင်းၼႆၶႃႈၼေႃႈ။ မၼ်းၵႃႈ F-16 ဝႆႉ။ F-16 ၼႆႉ ပဵၼ်မၢႆၼိုင်ႈၶွင်ၵမ်ႇၽႃႇၶႃႈၼေႃႈ။ မၼ်းၵႄႈၼႃႇၶႃႈ။ ပိူၼ်ႈဢမ်ႇဢဝ်တၢင်းၼမ်ၵူၼ်းဝႃႈၶႃႈ၊ ပိူၼ်ႈတိုၵ်းၵၼ် ၵႃႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈတေဢဝ်တၢင်း ပိူၼ်ႈတေဢဝ်လွင်ႈၶိူင်ႈယိပ်းၶိုတ်းၵၢပ်ႈဝႃႈၶႃႈၼေႃႈ။ ၶိူင်ႈယိပ်းၶိုတ်းၵၢပ်ႈၼႆႉၼႆ မၼ်းပေႃးလႆႈၸႂ်ႉၵူၼ်းၼမ်ႁင်ၶႃႈ။ မိူၼ်ၸိူင်ႉၼင်ႇဝႃႈ ထၢၼ်တပ်ႉဝႃႉ မီးယူႇၸဵတ်းပႅတ်ႇတီႈ ၼႂ်းလႅၼ်လိၼ်တႆးထႆးၼႆႉၼႆ ထ ထႆးၶဝ် ပိူၼ်ႈၵေႃႈတေဢမ်ႇဢဝ်ဢဵၼ်ႁႅင်းၵူၼ်းႁေ ၶိုၼ်ႈႁုပ်ႇၶိုၼ်ႈလေႃႇ ပိူၼ်ႈၵေႃႈဢမ်ႇငိူဝ်ႈတၢၼ်ႇၼၼ်ႉၶႃႈၼႃႇ။ ပိူၼ်ႈတေဢဝ်ၶီႇပၼႃးဝုတ်ႉ လုၵ်ႈယႂ်ႇလုၵ်ႈလူင် လုၵ်ႈတၢၼ်ႇၵွင်ၵူၼ်ႈယၢဝ်းၼႆႉၶႃႈၼေႃႈ ပေႉၶိုၼ်ႈၵႂႃႇ ပေႉၶိုၼ်ႈၵႂႃႇ တၢင်းၵႆမၼ်းၼႆႉ 150 ၵီႇလူဝ်ႇၶႃႈဝႃႈ 150 ၵီႇလူဝ်ႇၼႆႉ လုၵ်ႉတီႈၵဵင်းမႆႇၼႆႉႁေ ယိုဝ်းၵႂႃႇၵေႃႈထိုင်ၶႃႈ။ မိူၼ်ၸိူင်ႉၼင်ႇ ဢၼ်မီးယူႇလႅၼ်လိၼ်တႆးထႆးၶႃႈၼႃႇ မိူၼ်ၸိူင်ႉလွႆႁူဝ်မႃႉဝႃႈ လွႆႁူဝ်ၵႆႇဝႃႈ ၸိူင်ႉၼႆၶႃႈၼေႃႈ။ တၢင်းၵဵင်းႁၢႆး မႄႈသၢႆ ၸိူင်ႉၼႆ လုၵ်ႉတီႈၵဵင်းမႆႇႁေ ယိုဝ်းၵႂႃႇ ပိူၼ်ႈဢဝ်တူၺ်းၼႂ်းလၢဝ်းထဵမ်ႁေ တူၺ်းၼႂ်းၶွမ်ႇပိဝ်ႇတိူဝ်ႇႁေ ယိုဝ်းၵႂႃႇၵေႃႈထိုင်ၶႃႈ။ မၼ်းတၢပ်ႈလူဝ်ႇဢဝ်ဢဵၼ်ႁႅင်းၵူၼ်း ဢွင်ႇဢၢၼ်ႇပၢၵ်ႇဢၢၼ်ႇႁေ ႁုပ်ႇၶိုၼ်ႈ ႁုပ်ႇၶိုၼ်ႈလွႆးလွႆး။ ပေႃးႁဝ်းဢဝ်ဢဵၼ်ႁႅင်းၵူၼ်းႁေ ႁုပ်ႇၶိုၼ်ႈ ႁုပ်ႇၶိုၼ်ႈလွႆးလွႆးၼၼ်ႉၼႆ ႁဝ်းသေပဵပ်ႇၶႃႈၼေႃႈ။ ပိူၼ်ႈယူႇတၢင်းၼိူဝ်လွႆႁေ ပိူၼ်ႈဢဝ်ၵွင်ႈယိုဝ်းလူင်း ယိုဝ်းလူင်းၼႆၵေႃႈ ႁဝ်းၵေႃႈပေႃးၵၢၼ်ႉပိူၼ်ႈၼေႃႈၶႃႈၼႃႇ။ ယႃႇပေဝႃႈဢဝ်ၵွင်ႈယိုဝ်းလူင်းၵူၺ်းၶႃႈ ပိူၼ်ႈဢဝ်မၢၵ်ႇႁိၼ်ၵိင်ႈလူင်းသႂ်ႇႁဝ်း ႁဝ်းပေႃးၵူဝ်ယဝ်ႉၶႃႈၼႃႇ။ ၵူၺ်းၵႃႈ ထႆးၶဝ်ၵေႃႈဢမ်ႇငိူဝ်ႈၶႃႈၼႃႇ၊ ထႆးၶဝ်ၵေႃႈဢမ်ႇငိူဝ်ႈ။ ယၢမ်ႈၵႂႃႇတိုၵ်းၵၼ်တင်းၶမဵၼ်မႃးၶႃႈၼႃႇ၊ ပိူၼ်ႈဢဝ်ၸရူတ်ႇလၢႆလမ်းၵွင်ႈၼႆႉ ႁမ်ႉပၼ်ၶမဵၼ်ပေႃးၵၢၼ်ႉဢႃႇ။ မွၵ်ႈဝႃႉၼႆႉ မၼ်းၶလႃႇႁင်းၶႃႈၼႃႇ၊ မွၵ်ႈဝႃႉၼႆႉ ယႃႇဝႃႈ ၶႃႈၶႂ်ႈၽၢၵ်ႇထိုင်ၵွင်တပ်ႉဝႃႉၶဝ်ၶႃႈၼေႃႈ၊ ယႃႇပေပေႃးထၢင်ႇယႂ်ႇတူဝ်ၼႃႇၽႅဝ်ၼႆၶႃႈၼေႃႈ။ သူၼႆႉ လွၵ်ႇလႅၼ် SSPP လႆႈသေတႃႉၵေႃႈ မၼ်းလွၵ်ႇလႅၼ်ထႆးဢမ်ႇလႆႈၶႃႈၼေႃႈ။ သူၼႆႉ လွၵ်ႇလႅၼ်ပလွင်ဝႃႈ SSPP ဝႃႈ လွၵ်ႇလႅၼ်မၢၼ်ႈလႆႈသေတႃႉ မၼ်းလွၵ်ႇလႅၼ်ထႆးဢမ်ႇလႆႈၶႃႈၼႃႇ။ မႃးၼႂ်းၵမ်ႇၽႃႇၼႆႉ ထႆးၼႆႉလႆႈမၢႆ 24 ၼႆၶႃႈၼေႃႈ။ ဢဵၼ်ႁႅင်းသိုၵ်းၶဝ် တၢင်းၵႄႈၶႅၼ်ႇၶဝ် ၼႂ်းၵမ်ႇၽႃႇၼႆႉ ၼႂ်းၵမ်ႇၽႃႇၼႆႉ မီး 193 ၸိုင်ႈမိူင်းၼႆႉ ထႆးၶဝ်လႆႈလလပ်ႉ 24 ၶႃႈ။ ပေႃးၼႂ်းဢႃႇသီႇယၢၼ်ႇၼႆႉ လႆႈမၢႆထီႉသၢမ်ၵမ်းလဵဝ်ၼႆၶႃႈၼေႃႈ။ တၢင်းၵႄႈၶႅၼ်ႇၶွင်ထႆးၼႆႉ မၢႆထီႉၼိုင်ႈၼႆႉ ပဵၼ်မိူင်းလႂ်တႄႉ ဢမ်ႇပႆႇႁူႉၶႃႈၼႆႉ ၼႂ်းဢႃႇသီႇယၢၼ်ႇ 10 မိူင်းၼႆႉၶႃႈၼႃႇ။ ဝႃႉၼႆႉ ပေႃးမႃးတႅၵ်ႈၵၼ်တင်းထႆးၼႆႉ မၼ်းတႅၵ်ႈၵၼ်လႆႈၶႃႈ။ ထႆးၶဝ်ပိူၼ်ႈမီး 500,000 ပၢႆၶႃႈ။ ထႆးၶဝ်ပိူၼ်ႈမီး 500,000 ပၢႆ ဢဵၼ်ႁႅင်းၵူၼ်းပိူၼ်ႈၶႃႈၼေႃႈ။ ဝႃႉၼႆႉ မၼ်းမီးဢဝ်ၶႄႈ 30,000 ပၢႆၶႃႈၼႃႇ။ ၵွင်ၼုၼ်ၶွင်ထႆးၼႆႉ ပိူၼ်ႈမီး 2 လၢၼ်ႉပၢႆၶႃႈ။ ဢၼ်တီႈပိူၼ်ႈႁဵတ်းသိုၵ်းႁႅဝ်လႄႈ မိူဝ်းယူႇဝႆႉတီႈႁိူၼ်းတီႈယေးၼႆႉၶႃႈၼႃႇ၊ ႁဵတ်းတႁၢၼ် 2 ပီၼၼ်ႉၶႃႈၼႃႇ။ ၵူၼ်း 2 လၢၼ်ႉပၢႆၼႆႉ ႁွင်ႉၶိုၼ်းမိူဝ်ႈလႂ်ၵေႃႈလႆႈၶႃႈ၊ ပေႃးဝႃႈမီးပၢင်တိုၵ်းမႃးၶႃႈၼႃႇ။ ဢဵၼ်ႁႅင်းပီႈၼွင်ႉဝႃႉတင်းမူတ်းၼႆႉ ပၸႃႇၵွၼ်ႇၶွင်ပီႈၼွင်ႉဝႃႉၼႆႉ မီးယူႇ 5-6 သႅၼ်ၼႆႉၶႃႈၼႃႇ။ တင်းၵူၼ်းမိူင်းၵူၼ်းသိုၵ်း သမ်ႉတဵမ်လၢၼ်ႉၶႃႈၼႃႇ။ ပေႃးမႃးၶဵင်ႇတႃႉထႆးၼႆႉ မၼ်းၶဵင်ႇတႃႉဢမ်ႇလႆႈ၊ မၼ်းမိူၼ်ၸိူင်ႉၼင်ႇဝႃႈ ဢဝ်ၶႆႇၵႆႇပိုဝ်ႈသႂ်ႇမၢၵ်ႇႁိၼ်ၼၼ်ႉၶႃႈၼေႃႈ။ ဢဝ်ၶႆႇၵႆႇၼႆႉ ထိုမ်ႈသႂ်ႇမၢၵ်ႇႁိၼ် မိူၼ်ၼၼ်ၵူၺ်းၶႃႈ။ မႃးၶႅင်ၶေႃႈတေႃႇထႆးဝႃႈ တီႈၼႆႈပဵၼ်တီႈႁဝ်း ႁဝ်းဢမ်ႇထွႆဢွၵ်ႇပၼ်၊ ပေႃးထႆးယိုဝ်းၵေႃႈ ႁဝ်းယိုဝ်းၼႆ မၢင်တူၺ်းၶႃႈၼႃႇ။ ၽႂ်တေၼၢဝ်ၶႃႈၼေႃႈ၊ ၽႂ်တေၸဵပ်း ၽႂ်တေသႅပ်ႇ ၽႂ်တေႁွင်ႉႁွင်ႉႁႆႈႁႆႈၶႃႈၼေႃႈ။ ပေႃးထႆးဢဝ်ၸရူတ်ႇလၢႆလမ်းၵွင်ႈ ယိုဝ်းသႂ်ႇၵွင်တပ်ႉဝႃႉလႅင် ဢၼ်ပဵၼ်လွႆႁူဝ်လူၼ်ႉတီႈၼၼ်ႈၶႃႈၼႃႇ သဵင်ႁွင်ႉသဵင်ႁႆႈၼႆႉတႄႉ တေဝိုၼ်ႁိုဝ်ဢမ်ႇႁူႉၶႃႈၼေႃႈ။ ပိူၼ်ႈတေၸႂ်ႉ F-16 ၶဝ်မၢင်ႇၶႃႈၼေႃႈ။ ပိူၼ်ႈတေၸႂ်ႉ F-16 ၶဝ်မၢင်ႇ၊ ပိူၼ်ႈတေဢဝ်ၸရူတ်ႇလၢႆလမ်းၵွင်ႈၶဝ်မၢင်ႇ မိူၼ်ၸိူင်ႉၼင်ႇ ထႁၢၼ်လၢပ်ႈၶႃႈၼေႃႈ၊ မိူၼ်ၸိူင်ႉၼင်ႇ သိုၵ်းပႆလိၼ်ၶဝ် ထႁၢၼ်မႃႉၶဝ် ၸွမ်းၸိူဝ်းၼႆႉ ပိူၼ်ႈတေဢမ်ႇပႆႇဢဝ်ၵႂႃႇၶႃႈ။ ပိူၼ်ႈတေဢဝ်ၸရူတ်ႇလၢႆလမ်းၵွင်ႈ ယိုဝ်းၵႂႃႇၵွၼ်ႇ။ ယဝ်ႉၵေႃႈ ပိူၼ်ႈတေဢဝ် F-16 ၶဝ်မၢင်ႇၵွၼ်ႇ။ မိူဝ်ႈလႂ်ဝႃႈ သထႃႇၼၵၢၼ်ႇမၼ်းငႅပ်ႈယဝ်ႉ ပိူၼ်ႈၸင်ႇၵွႆႈၶိုၼ်းၵႂႃႇၵႂၢတ်ႇလၢင်ႉ ဢဝ်ထႁၢၼ်လၢပ်ႈၼႆႉ ၶဝ်ႈၵႂႃႇၵႂၢတ်ႇလၢင်ႉၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ထႆးၶဝ်ၵေႃႈ ဝူၼ်ႉဝႆႉဝႃႈ ပေႃးႁဝ်းဢဝ် ထႁၢၼ်လၢပ်ႈႁဝ်း ၶိုၼ်ႈၵႂႃႇတိုၵ်းဝႃႉ ယိုတ်းဢဝ်လွႆ တီႈၶဝ်မႃးတင်ႈၵွင်တပ်ႉၸိူဝ်းၼႆႉ ႁဝ်းတေသေပဵပ်ႇၼႆ ၶဝ်ၵေႃႈဝူၼ်ႉဝႆႉယဝ်ႉၶႃႈၼႃႇ။ ၶဝ်မွၵ်ႇဝႃႈ ၶဝ်ၵေႃႈတေၽင်မၢၵ်ႇဝႆႉ ၸွမ်းတၢပ်ႈလွႆ တူၼ်ႈလွႆၸိူဝ်းၼၼ်ႉ။ ပေႃးႁဝ်းၶဝ်ႈၵႂႃႇၼႆ မၼ်းၸၢင်ႈထုၵ်ႇ မၼ်းတေႁဵတ်းႁႂ်ႈတႁၢၼ်ႁဝ်းၵႂႃႇယဵပ်ႇႁေလႄႈ ၺႃးၵိၼ်ၵွႆလၢႆလၢႆၵူၺ်း။ ႁဝ်းတေဢဝ်ၸရူတ်ႇလၢႆလမ်းၵွင်ႈမၢင်ႇ ၶီႇပၼႃးဝုတ်ႉဝိသႆႇၵႆမၢင်ႇၼႆၶႃႈၼေႃႈ။ ယဝ်ႉၵေႃႈ ပိူၼ်ႈတေဢဝ် F-16 ၶဝ်ႈထလူမ်ႇၼႆ။ ပေႃးမိူၼ်ၼၼ်မႃးၼႆၼႆ ယွႆႈယပ်းၶႃႈၼေႃႈ ပီႈၼွင်ႉဝႃႉ ယွႆႈယပ်း။ ၵႃးၶဝ်ဢၼ်ၶၢဝ် သဵင်ႈဢၼ်ပဵၼ်တႅဝ်းပဵၼ်တႅဝ်းၼၼ်ႉၶႃႈၼႃႇ ၵူၼ်းၶွင်ႁဝ်း ဢၼ်ပၢၵ်ႇဢၼ်ႁဵင်ၼၼ်ႉ ပိူၼ်ႈဢဝ်ႁိူဝ်းမိၼ်ၵႂႃႇမၢင်ႇၵမ်းလဵဝ်ၶႃႈၼၼ်ႉ။ ၵွင်ႈယိုဝ်းႁိူဝ်းမိၼ်ၶဝ် သမ်ႉပႆႇမီး၊ မီးတႄႉမီးယူႇ ဢၼ်ပႅၵ်ႇႁဝ်းၵေႃႈယိုဝ်းမၼ်း မၼ်းယိုဝ်းဢမ်ႇၶိုၼ်ႈသုင်လႆႈၶႃႈၼႃႇ။ ပေႃးပိူၼ်ႈယူႇၼိူဝ်သုင်သုင်ႁေ ပွႆႇလူင်းမႃးၼႆ မၼ်းၸၢင်ႈႁိႁပ်ႉမိုဝ်းၶိူင်ႈမိၼ်လႆႈၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ မိူၼ်ၸိူင်ႉၼင်ႇသိုၵ်းမၢၼ်ႈၶႃႈၼႃႇ မိူဝ်ႈလဵဝ်ၼႆႉ သိုၵ်းမၢၼ်ႈယူႇတီႈသုင်သုင်ႁႃႉ ဢဝ်ႁိူဝ်းမိၼ်ပွႆႇမၢၵ်ႇလူင်းသႂ်ႇၼႆႉ မီးသိုၵ်းၸုမ်းလႂ်ယိုဝ်းတူၵ်းလႆႈၶႃႈလူး ႁိူဝ်းမိၼ်မၢၼ်ႈၼႆႉ ၵွပ်ႈပိူဝ်ႈဝႃႈၶဝ်ယူႇသုင်ႁႂ်ႈပွႆႇတူၵ်းဢႃႈ။ ဢၼ်တီႈၶဝ်တၢင်ႇဝႃႈႁႂ်ႈယိုဝ်းၼၼ်ႉ မၼ်းလႆႈယိုဝ်းတႅမ်ႇတႅမ်ႇဝႆႉ သင်ၸိူဝ်ႉဝႃႈၶိူင်ႈမိၼ်မႃးတႅမ်ႇတႅမ်ႇတႄႉ ၶဝ်တေယိုဝ်းတိူဝ်ႉလႆႈယူႇၶႃႈၼႃႇ။ ပေႃးဝႃႈမၼ်းမႃးသုင်သုင်ၼႆ မၼ်းယိုဝ်းဢမ်ႇထိုင်လႆႈၶႃႈ။ မၼ်းပဵၼ်ၸိူင်ႉၼၼ်။ ပေႃးပဵၼ်ၶွင်ၼွၵ်ႈမိူင်းၼႆ ထိုင်လႆႈၶႃႈ။ မိူၼ်ၸိူင်ႉၼင်ႇၶွင်ဢိတ်ႇသရေးၶဝ်ၸိူဝ်းၼႆႉၶႃႈၼႃႇ ၵႃႈမၼ်းၶႂ်ႈမႃးသုင်ဢႃႈ ယိုဝ်းတူၵ်းလႆႈမူတ်းၶႃႈၼႃႇ။ ၶွင်ပိူၼ်ႈမီးဢၼ်ၶိုတ်းၸၼ်ႉၶိုတ်းၵၢပ်ႈၶိုတ်းပၢၼ်မၼ်းၶႃႈၼေႃႈ ႁႅင်းမၼ်းၵေႃႈသုင်။ ဢၼ်ႁႄႉၵင်ႈၽႆးတၢင်းဢႃႇၵၢတ်ႇ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ ႁဝ်းၶႃႈတေလႆႈပႂ်ႉတူၺ်း ပွႆးၵီႈပွႆးၵွင်းမၼ်းၶႃႈၼေႃႈ။ ပီႈၼွင်ႉထႆးလႄႈ ပီႈၼွင်ႉဝႃႉၶဝ် တေၸၢမ်းႁႅင်းၵၼ် ၽႂ်တေပေႉၶႃႈၼေႃႈ။ ၶႃႈဝူၼ်ႉဝႃႈ ၵွင်တပ်ႉပီႈၼွင်ႉဝႃႉၼႆႉ မိူၼ်ၸိူင်ႉၼင်ႇ ဢဝ်ၶႆႇၵႆႇပိုတ်ႇသႂ်ႇမၢၵ်ႇႁိၼ်ၼၼ်ႉၵူၺ်းၶႃႈၼႃႇ။ ပလပ်ႉ ၼႆၵမ်းလဵဝ်ၵေႃႈ ၼမ်ႉဝိူဝ်ႇဢဝ်ၶႃႈၼေႃႈ။ ၶႃႈၶႂ်ႈႁိုင်ထိုင်မႃးၼႃႇၶႃႈၼေႃႈ။ ၶဝ်သမ်ႉၵျႃႉၼႃႇ ပီႈၼွင်ႉဝႃႉၶဝ်ၼႆႉ ၶႂ်ႈႁိုင်ႁၢႆႉၵၼ်တင်းထႆးတူၺ်းယူႇၼႃႇ။ ပေႃးဝႃႈၶဝ်တေဢမ်ႇပေႉၼႆ သမ်ႉတေႁွင်ႉ SSPP မႃးၸွႆႈႁဝ်းၼႆ။ ပေႃး SSPP မႃးၸွႆႈႁဝ်း ၵွႆပႃးထႅင်ႈ SSPP ၵႅင်ႉၵဝ်ႇ။ ဢၢႆႈတႆးဢွၼ်ႇမၼ်းၵူဝ်ဝႃႉၶီႈမၼ်းပေႃးႁူတ်းဢႃႈ။ မၼ်းႁႂ်ႈတႆးႁဝ်းၼႆႉ ၵႂႃႇၸေႇရၸႃးပၼ်တင်းထႆးလႄႈတင်းဝႃႉၼႆႉ ယႃႇႁႂ်ႈယိုဝ်းၵၼ်ၼႆဝႃႈ။ တေႁႂ်ႈၸေႇရၸႃးလႃႇ ဝႃႉမၼ်းတိုဝ်ႉပေႃးတၢၼ်ႇၼၼ်ႉ။ ပေႃးမႂ်းၵျႃႉၵေႃႈ မႂ်းၵေႃႈမႃးၸေႇရၸႃးပၼ်ၼႃႇၵႃႈ။ ပေႃးမႂ်းၵျႃႉၵေႃႈ မႂ်းမႃးၸေႇရၸႃးပၼ်လႄႈ ယႃႇႁႂ်ႈထႆးတင်းဝႃႉ တေလႆႈယိုဝ်းၵၼ်။ ပေႃးမႂ်းၸေႇရၸႃးႁႂ်ႈသငူပ်ႇသုၵ်ႇလႆႈၵေႃႈ မႂ်းၵေႃႈပဵၼ်လူင်ပွင်ၸိုင်ႈၼၼ်ႉၼႃႇ။ ပိူၼ်ႈတေယုၵ်ႉယွင်ႈမႂ်းၼေႃႈ၊ ပိူၼ်ႈတေပၼ်ရၢင်းဝၼ်းသၼ်တိၽၢပ်ႈပၼ်မႂ်းၼၼ်ႉၼႃႇ။ မႂ်းလႆႈဝႃႈ ရၢင်းဝၼ်းသၼ်တိၽၢပ်ႈ မိူၼ်ၸိူင်ႉၼင်ႇဝႃႈ ဢွင်ႇသၢၼ်းသူႉၵျီႇၶဝ်လႆႈတၢင်းၼွၵ်ႈမိူင်းၼၼ်ႉၼႃႇ။ ပေႃးၸိူင်ႉၼၼ်တႄႉ UN ၶဝ် ပိူၼ်ႈတေမႃးပၼ်ရၢင်းဝၼ်းသၼ်တိၽၢပ်ႈပၼ်မႂ်းဢႃႈ။ ပေႃးဝႃႈမႂ်းႁဵတ်းႁႂ်ႈဝႃႉလႄႈတင်းထႆး ယႃႇပေယိုဝ်းၵၼ်ၶႃႈၼႃႇ။ ယႃႇပေၵႂႃႇလၢတ်ႈထႆး မႃးလၢတ်ႈဝႃႉၼႆၵေႃႈ ပေႃးဝႃႈ သူပူၼ်ႉပႅၼ်ၼႃႈတီႈထႆးၼႆ ပေႃးသူထွႆဢွၵ်ႇပၼ်တႄႉ ထႆးဢမ်ႇယိုဝ်းသူၼႆၵေႃႈ ၸူပ်းဢႃႈ။ ပေႃးဝႃႉထွမ်ႇၵႂၢမ်းမႂ်းလႄႈ ဝႃႉထွႆဢွၵ်ႇပၼ်ၶႃႈၼႃႇ။ ပေႃးဝႃႉသမ်ႉဝႃႈ ၼင်လိၼ်ၵႃႈၼႆႉ မၼ်းပဵၼ်ၼင်လိၼ်မိူင်းတႆးၼႆ မီးၸဵမ်မိူဝ်ႈပၢၼ်ၶုၼ်သႃႇ မိူဝ်ႈၶုၼ်သႃႇယူႇၼႆႉ ဝႃႉထႆးၶဝ်သမ်ႉဢမ်ႇၸႂ်ႉဢွၵ်ႇၼႃႇ ႁဝ်းမႃးပုတ်ႈဢဝ်တီႈယူႇၶုၼ်သႃႇၶိုၼ်းၵူၺ်းလူးၼႆ။ ၵမ်းၼႆႉ ပီႈၼွင်ႉထႆးၶဝ်ၵေႃႈ ပိူၼ်ႈသမ်ႉဝႃႈ မိူဝ်ႈၶုၼ်သႃႇၼၼ်ႉ ပိူၼ်ႈဝႆႉဝႃႈ ႁဝ်းပဵၼ်ယၢတ်ႈပီႈၼွင်ႉၵၼ် ပဵၼ်ပီႈၼွင်ႉထႆးယႂ်ႇတင်းထႆးၼႆ ပိူၼ်ႈပၼ်ဢၶႂၢင်ႉၶုၼ်သႃႇယူႇၵူၺ်းၼႃႇၼႃႇ။ ပိူၼ်ႈၵေႃႈဢမ်ႇပေႃးဝႃႈသင်။ မိူဝ်ႈလဵဝ်ၼႆႉ ဝႃႉၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ မၼ်းဢမ်ႇၵႂႃႇပဵၼ်လုၵ်ႈၼွင်ႉၶႄႇ ၵႅမ်ၶႆႈမႃး ၽိုတ်ႉၸိမ်ႁိမ်ဢဝ်ၼင်လိၼ်ထႆး လႄႈ သူင်ႇယႃႈသဵပ်ႇတိတ်း သူင်ႇယႃႈမႃႉၶဝ်ႈမိူင်းထႆးတိၵ်းတိၵ်း။ ထႆးၶဝ်ၵေႃႈ ပိူၼ်ႈဢမ်ႇပေႃးၶႂ်ႈမႅၼ်ႈလူမ်းၶႃႈၼႃႇ ပိူၼ်ႈၸႂ်ႉဢွၵ်ႇဢဝ်ၶႃႈ။ ပေႃးဝႃႈထႆးၶဝ်ၸႂ်ႉဢွၵ်ႇ ဢွၵ်ႇၼႆ လင်ဝၼ်းထီႉ 18 ၼႆႉ ဝႃႉၶဝ်ၵႆႉႁိုၵ်းႁိူမ်ပႆလီလီၶႃႈၼေႃႈ။ ၽႂ်တေႁွင်ႉ ၽႂ်တေႁႆႈၶႃႈၼေႃႈ။ လုၵ်ႈၽၢၼ်ပေႃႈၽၢၼ်မႄႈ တေၼမ်မႃးထႅင်ႈၶႃႈၼႃႇ။ လုၵ်ႈၼႃႇ ဢႃႇယု 6-7 ၶူပ်ႇ ဢဝ်ၵႂႃႇႁဵတ်းသိုၵ်းဢူႈၸိူဝ်းၼၼ်ႉ တေႁွင်ႉငၢႆႈ ငွင်ႉငွင်ႉငႄႈငႄႈၶႃႈၼႃႇ။ ဢၼ်တီႈဢဝ်လွၼ်ႇႁဵတ်းသိုၵ်းၼႆႉၵေႃႈ ပေႃးၽိတ်းယူႇယဝ်ႉ ပေႃးၽိတ်းပၵ်းပိူင်ၵမ်ႇၽႃႇၶႃႈၼေႃႈ။ ၶႃႈၶႂ်ႈႁၢဝ်မၢင်ႇၵၼ်ၼၼ်ႉၼႃႇ ဝႃႉလႄႈတင်းထႆးၼႆႉ ၽႂ်တေပေႉဢႃႈ။ ဝၼ်းထီႉ 18 ၼႆႉ ပႆႇထိုင်မႃး ဢၢႆႈပွၵ်ႈၶဝ်ဝႃႈ ၶႂ်ႈထိုင်ဝၼ်းထီႉ 18 ၼႃႇၼေႃႈ၊ ထိုင် 18 19 ၼႆႉတႄႉ ဝႃႈသဵင်လၼ်ႇမႃးလႄႈ ၶႂ်ႈၶိုၵ်ႉၶႅမ်ႉဢဝ်ၶႃႈၼေႃႈ။ ထႆးၶဝ်ၵေႃႈ ပိူၼ်ႈတေဢဝ် F-16 ၵႂႃႇလၼ်ႇပၼ်ၶဝ်။ ၶႃႈ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈ၊ တေယွၼ်းၵိုတ်းလိုဝ်ႈၵွၼ်ႇၶႃႈၼေႃႈ။